မႂ်ႇသုင်ၶႃႈ ၵူႈၵေႃႉ။ ဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼၢင်း တေဢွၼ်ၵူႈၵေႃႉ မႃးတူၺ်းတၢင်းႁၢင်ႈလီ တီႈဝဵင်းၶျူၼ်းပူႇရီႇ တီႈဢၼ်ၶႃႈယူႇ တီႈၶႃႈႁဵတ်းၵၢၼ်ၼႆႉၶႃႈၼေႃႈ။ ၼႆႉၵေႃႈ မိူဝ်ႈၽွင်းၶႃႈၶဝ် တေဢၼ်ၵွၼ်ႇလႄႈ ၼႆႉၵေႃႈ လႆႈၶီႇဝႆႉ လူတ်ႉသွင်ထႅဝ်ၼႆႉၶႃႈၼႃႇ။ တီႈၶႃႈယူႇ တီႈၶႃႈႁဵတ်းၵၢၼ်ၼႆႉသမ်ႉၼႆႉ မၼ်းတေၸမ်တီႈထလေးပၢင်းသႅၼ် ဢိတ်းၼိုင်ႈၼႆႉၶႃႈၼေႃႈ။ ပေႃးဝႃႈၵူႈၵေႃႉယၢမ်ႈမႃးလႄႇၼႆႉၵေႃႈ တေႁူႉၶႃႈၼေႃႈ။ တီႈၼႆႈၵေႃႈ တေပဵၼ်တီႈထလေးပၢင်းသႅၼ် တီႈဝဵင်းၶျူၼ်းပူႇရီႇၼႆႉၶႃႈၼႃႇ။ ပိူၼ်ႈၵေႃႈတေမႃးၶၢႆဝႆႉ တၢင်းၵိၼ်ၸိူဝ်းၼႆႉ ၼမ်တႄႉၶႃႈၼေႃႈ။ လူမ်းၵေႃႈႁႅင်း ၵတ်းယဵၼ်လီၼႃႇၶႃႈၼႃႇ တီႈၼႆႈၼႃႇ။ တီႈၽၢႆႇလင်ၶႃႈၼႆႉၵေႃႈ ၶဝ်တေပၢႆးၾိူၼ် ပၢႆးတင်ႈၼင်ႈဝႆႉ ၼမ်ပေၸႂ်ၼႆႉၶႃႈၼေႃႈ။ တွၼ်ႈတႃႇၵူၼ်းတီႈဢၼ်ဝႃႈ မႃးလႄႇၼမ်ႉပၢင်ႇလၢႆႇၶႃႈၼေႃႈ မႃးလႄႇထလေးၸိူင်ႉၼႆၶႃႈၼႃႇ။ သၢဝ်ၸိူဝ်းၼႆႉၵေႃႈ ၼမ်ပေၸႂ်ၶႃႈၼေႃႈ။ ၶၢႆဝႆႉ ၶွင်ၵိၼ်ထႆး လၢႆလၢႆလွင်ႈၶႃႈၼေႃႈ။ ထလေးတီႈၶျူၼ်းပူႇရီႇၼႆႉၼႆႉ ၼမ်ႉမၼ်းတေဢမ်ႇပေႃးလိုၵ်ႉၼႆၶႃႈၼေႃႈ။ တႄႇဝႃႈ ပေႃးၵၢင်ဝၼ်းတႄႉၵေႃႈ ၼမ်ႉမၼ်းတေၼမ် ၼမ်ႉမၼ်းတေလိုၵ်ႉၶႃႈၼေႃႈ။ ပေႃးဝႃႈၵၢင်ၶမ်ႈမႃးၼႆၵေႃႈ ၼမ်ႉမၼ်းၵေႃႈတေယွမ်းလူင်းၵႂႃႇၸိူင်ႉၼႆၶႃႈၼႃႇ။ ၼမ်ႉမၼ်းၵေႃႈတေလူင်းၵႂႃႇတိၵ်းတိၵ်း။ ၼိုင်ႈလိုၵ်ႉမႃးၼႆၵေႃႈ ၼမ်ႉမၼ်းတေတိုၼ်ႈၵႂႃႇၸိူင်ႉၼႆၶႃႈၼႃႇ။ ပေႃးဝႃႈၵႂၢမ်းတႆးႁဝ်းၼႆၵေႃႈ တေႁွင်ႉဝႃႈ ၼမ်ႉပၢင်ႇလၢႆႇၼႆၶႃႈၼႃႇ။ ပေႃးဝႃႈပဵၼ်ၵႂၢမ်းထႆး ၶဝ်တေႁွင်ႉဝႃႈ ထလေးၼႆၶႃႈၼႃႇ။ ၸူဝ်ႈၶႃႈမႃးမိူင်းထႆးၼႆႉ ၶႃႈတိုၵ်ႉယၢမ်ႈဢၢပ်ႇၼမ်ႉပၢင်ႇလၢႆႇ သွင်ပွၵ်ႈၵူၺ်းၶႃႈၼေႃႈ။ ၼမ်ႉပၢင်ႇလၢႆႇၼႆႉ ယွၼ်ႉပိူဝ်ႈမၼ်းၸဵမ်းၼႃႇလႄႈ ပေႃးႁဝ်းဢၢပ်ႇၵႂႃႇၼႆ မၼ်းတေယႃႉလိူဝ်ႈလင်ႁဝ်း ယွၼ်ႉပိူဝ်ႈမၼ်းၸဵမ်း။ မိူဝ်ႈၼႆႉၵေႃႈ ၶႃႈမႃးလႄႇၵူၺ်းၶႃႈၼႃႇ ၶႃႈၵေႃႈတေဢမ်ႇဢၢပ်ႇၼႆၶႃႈၼႃႇ။ ပွၵ်ႈၼႆႉတႄႉ ၶႃႈၸၢႆးလႅင်းၵေႃႈ လႆႈမႃးလႄႇၸွမ်းဢူၺ်းၵေႃႉ သွင်ၵေႃႉၵူၺ်းၼႆၶႃႈၼေႃႈ။ သၢဝ်တႄႉၵေႃႈ ဢမ်ႇမီးလႄႈ ဢမ်ႇၸၢင်ႈၸွမ်းသၢဝ်မႃးၼႆၼႃႇ။ သင်ၸိူဝ်ႉဝႃႈ ၶႂ်ႈလႄႇပဵၼ်ဢူၺ်းၵေႃႉၵၼ်ၼႆၵေႃႈလႆႈၼေႃႈ၊ တၵ်ႉမႃးလႆႈ သုၼ်ႇတူဝ်လႆႈၼႃႇ။ ႁဝ်းတႄႉၵေႃႈ ဢမ်ႇၸႂ်ႈမဝ်ႁၢင်ႈလီႁၢင်ႈလဝ်း၊ သင်ဝႃႈ သူလွင်ႈလၢင်းလဝ်း ဢၼ်မႃးၵဝ်းႁႂ်ႈတိုဝ်ႉၸႂ်တႄႉၵေႃႈ လွမ်လွမ်ၵူဝ်ယူႇၼႃႇ။ ပႆႇသေလိူဝ်ပဵၼ်ၵူၼ်းႁၢင်ႈၸႃႉ သမ်ႉႁၢင်ႈၸႃႉ တေမီးယူႇႁႃႉ ၵူၼ်းၵေႃႉတီႈဢၼ်တေၶႂ်ႈမႃးလႄႇၸွမ်းၼႆႉ။ ပေႃးသူၼ်ၸႂ်ၶႂ်ႈပဵၼ်ဢူၺ်းၵေႃႉ ၶႂ်ႈလႄႇၸွမ်းၼႆ ၶွမ်ႇမႅၼ်ႉဝႆႉလႆႈၶႃႈၼေႃႈ။ ၼႆႉၵေႃႈ မိူဝ်ႈၽွင်းၶႃႈလႆႈမႃးၵိၼ်ၼႆႉၶႃႈၼေႃႈ၊ သင်ႇဢႃႁၢၼ် သင်ႇတၢင်းၵိၼ်ၼႆႉ မႃးၵိၼ်ၼႆႉၶႃႈၼေႃႈ။ ပီႇယႃႇတႄႉၵေႃႈ သိုဝ်ႉမႃးတီႈသႄႇဝႅၼ်ႇၶႃႈၼေႃႈ။ သိုဝ်ႉမႃးၵိၼ်ၶႃႈၼႃႇ။ ၽၵ်းၵပ်းမၼ်းဝႃႈ သင်ဝႃႈၸိူင်ႉၼႆ တီႈၼႆႈၼႆႉ ၶဝ်တေမႃးပေႃႇရိၵၢၼ်ပၼ်ၶႃႈၼေႃႈ၊ ၶဝ်တေမႃးၶၢႆပၼ် မိူၼ်ၸိူင်ႉဝႃႈ ထူဝ်ႇလိၼ်ဝႃႈ သင်ဝႃႈၸိူင်ႉၼႆ ၶဝ်တေၵမ်းၵမ်းမႃးလၢတ်ႈၶႃႈၼေႃႈ၊ ၶဝ်တေၶၢႆ မိူၼ်ၸိူင်ႉဝႃႈ တၢင်းၵိၼ်ၸိူင်ႉၼႆ ၶဝ်တေမႃးၶၢႆၶႃႈၼႃႇ၊ ၵမ်းၵမ်းမႃးထၢမ်ဝႃႈၸိူင်ႉၼႆၶႃႈၼႃႇ။ ၽႂ်ၵေႃႈ တႃႇတေလႆႈငိုၼ်းၼၼ်ႉ ႁႃႁဵတ်းၵူႈလွင်ႈၼၼ်ႉၶႃႈၼေႃႈ။ ထူပ်းၵၼ်ဝီႇတီႇဢူဝ်ႇမႂ်ႇၶႃႈၼေႃႈ။